မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ယိၼ်းသဵင်ႁဝ်းၼႆႉ ထၢမ်တူၺ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢမ်တူၺ်းသဵင်ၵမ်းၶႃႈၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢမ်တူၺ်း။ မႂ်ႇသုင်ၶႃႈ။ တၢင်ႇယိၼ်းသဵင်ႁိုဝ်ၼႆႉ။ တူၺ်း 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 တူၺ်း။ ယိၼ်းၼႃႇ။ ယိၼ်းၼႃႇၶႃႈ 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 ယိၼ်းၼႃႇၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မိူဝ်ႈၼႆႉတေပဵၼ်ၶၢဝ်ႇလီလီထႅင်ႈ ၶၢဝ်ႇလီ မိူဝ်ႈၼႆႉတေပဵၼ်ၶၢဝ်ႇလီလီထႅင်ႈ ၶၢဝ်ႇလီ မိူဝ်ႈၼႆႉတေပဵၼ်ၶၢဝ်ႇလီလီထႅင်ႈ။ ပေႃးဝႃႈ တိုၵ်ႉယူႇၼႂ်းလိူၼ်ထီႉ 1 ၽွင်းပီမႂ်ႇလုမ်ႈၾႃႉ ပဵၼ်ၽွင်းတိုၵ်းမႂ်ႇမႂ်ႇ လိူၼ်ထီႉ 1 ၼႆႉ ပိူၼ်ႈဝႃႈတိုၵ်းမႂ်ႇမႂ်ႇ ပဵၼ်ပီမႂ်ႇ ပဵၼ်ပီမႂ်ႇ ပဵၼ်လိူၼ်မႂ်ႇ ပဵၼ်ယၢမ်းမႂ်ႇ ၶဝ်ႈမႂ်ႇပႃမၼ်း ၼႃႇ ၶဝ်ႈမႂ်ႇပႃမၼ်း။ ပေႃးဝႃႈမႂ်ႇၼႆႉ ၶဝ်ႁွင်ႉဝႃႈ ၶဝ်ႈမႂ်ႇပႃမၼ်းဝႃႈ မႂ်ႇမႂ်ႇ ၶဝ်ႈမႂ်ႇ ၶဝ်ႈမႂ်ႇပႃမၼ်းၼႆဝႃႈ။ ၶဝ်ႈၵေႃႈပဵၼ်ၶဝ်ႈမႂ်ႇ ပႃၵေႃႈပဵၼ်ပႃမၼ်းၼႃႇ ၶဝ်ႈမႂ်ႇပႃမၼ်း။ မိူဝ်ႈၼႆႉ တေလၢတ်ႈဢဝ် တွၼ်ႈပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ လႆႈႁပ်ႉၽွၼ်းလီ လွင်ႈဢၼ်တေၸွႆႈႁႂ်ႈသူၸဝ်ႈ ပဵၼ်ၵူၼ်းမၢၵ်ႈၵူၼ်းမီးလႆႈ၊ ၸွႆႈႁႂ်ႈသူၸဝ်ႈၵၢမ်ႇလီလႆႈ၊ ၸွႆႈႁႂ်ႈသူၸဝ်ႈလၢပ်ႈလီလႆႈ ၸွႆႈႁႂ်ႈသူၸဝ်ႈ ၸွႆႈႁႂ်ႈႁဝ်းၸဝ်ႈ လၢပ်ႈလီလႆႈ ၸွႆႈႁႂ်ႈႁဝ်းၸဝ်ႈ မီးငိုၼ်းမီးၶမ်းငၢႆႈ လၢပ်ႈလီ ၵုသူဝ်ႇလီ ၵၢမ်ႇလီလႆႈ ၵူႈဝၼ်း ၵူႈဝၼ်းၶႃႈ။ ဢၼ်ၼႆႉပဵၼ် တေႃႇၸူဝ်ႈတေႃႇပၢၼ်ၶႃႈ။ ပေႃးဝႃႈလႆႈထွမ်ႇလႆႈယိၼ်း ၵေႃႈတွင်းဝႆႉႁင်းၽႂ်ႁင်းမၼ်း။ ဢၼ်တီႈတူၺ်း ဢၼ်တူၺ်းပၼ်တူဝ်ႁဝ်းလႆႈလီလိူဝ်ပိူၼ်ႈၼႆႉ ပဵၼ်ႁဝ်းၶိုၼ်းတူၺ်းတူဝ်ႁဝ်းၼၼ်ႉၼႃႇ။ ဢၼ်ႁဝ်းလုမ်းလႃးလႆႈလီလိူဝ်ပိူၼ်ႈ ဢၼ်ႁဝ်းတူၺ်းထိုင်လႆႈလီလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၶိုၼ်းတူၺ်းတူဝ်ႁဝ်းၶႃႈ။ မိူဝ်ႈၼႆႉ ပေႃႈသြႃႇတေမႃးပၼ် ပုၼ်ႈတႃႇၸွႆႈတူဝ်ၵဝ်ႇလႆႈလီၶႃႈ။ ပုၼ်ႈတႃႇၸွႆႈၶိုၼ်းတူဝ်ၵဝ်ႇ တူဝ်ၽႂ်တူဝ်မၼ်းၶိုၼ်းၸွႆႈ တူဝ်ၽႂ်တူဝ်မၼ်းၶိုၼ်းလႆႈလီ ၵုသူဝ်ႇလီ လၢပ်ႈလီ ၵၢမ်ႇလီ မဵတ်ႉတႃႇလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ လၢပ်ႈလီ ၸွႆႈၶိုၼ်းတူဝ်ၵဝ်ႇၶႃႈ။ ဢၼ်ၼႆႉ ဢမ်ႇလႆႈၵႂႃႇယွၼ်းတီႈလႂ် ဢမ်ႇလႆႈၵႂႃႇယွၼ်းတီႈလႂ် ထွမ်ႇတူၺ်းၶႃႈၼႃႈ ထွမ်ႇတူၺ်းၶႃႈ။ လွၵ်းလၢႆး ပုၼ်ႈတႃႇၸွႆႈတူဝ်ၵဝ်ႇ ၶိုၼ်းလႆႈလီ ၶိုၼ်းလႆႈလၢပ်ႈလီၶႃႈ။ ဢၼ်ႁဝ်းလႆႈႁၼ် ဢၼ်တႃႁဝ်းလႆႈႁၼ် ၼႃႈ ဢၼ်တႃႁဝ်းလႆႈႁၼ်ၼႆႉ ၸႅၵ်ႇဢွၵ်ႇမႃးဝႃႈ ဢၼ်ၼႆႉပဵၼ်သီၶဵဝ် ဢၼ်ၼႆႉပဵၼ်သီၶွင်ႇ ဢၼ်ၼႆႉပဵၼ်သီလႅင် ဢၼ်ၼႆႉပဵၼ်သီလိူင်။ ဢၼ်တႃႁဝ်းလႆႈႁၼ်ၼၼ်ႉ ပိူၼ်ႈႁွင်ႉဝႃႈ သီၼႃႈၶႃႈ။ သီၼႆႉ မၼ်းမီးၽွၼ်းလီ မိူဝ်ႈတႃႁဝ်းလႆႈႁၼ်မႅၼ်ႈၶႃႈ။ သင်ဝႃႈတႃႁဝ်းႁၼ်မႅၼ်ႈ သီဢၼ်ႁဝ်းၵျိူၵ်ႈပၼ်ၼႆ ႁဝ်းၵေႃႈ ၸႂ်ၵျေႃႇ ၸႂ်သိူဝ်း ၸႂ်မူၼ်ႈ ၸႂ်မူၼ်ႈ ၸႂ်သိူဝ်း ၸႂ်ၵျေႃႇ ၸႂ်သိူဝ်းၵမ်းလဵဝ်။ ပေႃးၸိူင်ႉၼၼ် ႁဝ်းၶႃႈဝႃႈ မိူဝ်ႈၼႆႉတေမႃးဢဝ် ၶေႃႈၵႂၢမ်းဢၼ်လီလီ တွၼ်ႈပၼ်တႃႇၵူၼ်း ၸဵတ်းလုၵ်ႈဝၼ်း ပႅတ်ႇယႃႇႁု ၼႃႈ၊ တွၼ်ႈပၼ်တႃႇၵူၼ်း ၸဵတ်းလုၵ်ႈဝၼ်း ပႅတ်ႇယႃႇႁု။ ပေႃးၶႃႈတေတွၼ်ႈၼေႃႈ မိူဝ်ႈၼႆႉပၼ်ၵူၼ်းဝၼ်းဢႃးတိတ်ႉဢေႃႈ၊ မိူဝ်ႈၽုၵ်ႈတေပဵၼ်ၵူၼ်းဝၼ်းၸၼ်ဢေႃႈၼႆ ဢၼ်ၼၼ်ႉၶႃႈတေႁဵတ်းထႅင်ႈတွၼ်ႈၼိုင်ႈ။ မိူဝ်ႈၼႆႉၼႆႉ ၶႃႈတေတွၼ်ႈတႃႇ ၸဵတ်းလုၵ်ႈဝၼ်း ပႅတ်ႇယႃႇႁု။ မိူဝ်ႈၼႆႉ ၶႃႈတေဢဝ်တီႈဢၼ်ၶႅမ်ႉၶႅမ်ႉ လွၼ်ႉမွၼ်းမၼ်း လွၼ်ႉၵႅၼ်ႇ လွၼ်ႉမွၼ်း ဢၼ်တႄႉတႄႉ တီႈၼဵတ်းတီႈယမ်မၼ်း ဢဝ်မႃးပၼ်ဝႆႉ။ ၵူၺ်းၵႃႈ ပေႃးထႅင်ႈတွၼ်ႈၼႆႉ ၶႃႈတေလၢတ်ႈလွင်ႈ သီၼႆႉပဵၼ်ၸိူင်ႉႁိုဝ် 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 ပုၼ်ႈတႃႇတူဝ်ႁဝ်း။ ႁဝ်းၸဝ်ႈၵိူတ်ႇဝၼ်းၽတ်း ဢီႈသင်တေမႃးၸွႆႈႁဝ်းလႆႈ သီၶဵဝ် သီလႅင် သီလိူင် သီလမ် သီငိုၼ်း သီၶမ်း သီၸိူင်ႉႁိုဝ်တေၸွႆႈႁဝ်းၼႆ သီၸိူင်ႉႁိုဝ်တေထွၵ်ႈႁဝ်း သီၸိူင်ႉႁိုဝ်တေၵမ်ႉတေထွၵ်ႈႁဝ်းၼႆ ႁဝ်းၶႃႈဝႃႈ တေၵွႆႈလၢတ်ႈတီႈလင်ၵႃႈ။ မိူဝ်ႈၼႆႉတႄႉ ၶႃႈတေလၢတ်ႈပၼ် တႃႇႁႂ်ႈလႆႈၸႂ်ႉတိုဝ်းၵမ်းလဵဝ် တႃႇၵူၼ်းၵူႈၵေႃႉ ႁႂ်ႈလႆႈႁပ်ႉၽွၼ်းလီၵမ်းလဵဝ် ၼႃႈ၊ လႆႈႁပ်ႉၽွၼ်းလီၵမ်းလဵဝ်။ ပေႃးႁဝ်းလႆႈထွမ်ႇ မိူဝ်ႈၼႆႉတႄႉ မိူဝ်ႈၼႆႉပဵၼ်ဝၼ်းၶူး ၼႃႈ၊ မိူဝ်ႈၼႆႉပဵၼ်ဝၼ်းၶူး ပဵၼ်ဝၼ်းၵျႃႇသပတေး ၼႃႈ၊ ဝၼ်းၵျႃႇသပတေး ပေႃးပဵၼ်ၵႂၢမ်းတႆးဝႃႈ ဝၼ်းၽတ်း ၼႃႈ၊ ဝၼ်းၽတ်း။ ဝၼ်းၽတ်းၼႆႉပဵၼ်ဝၼ်းၶူး ပဵၼ်တူဝ်ႁႃႈ မီးသတိ သတိပၺ်ႇၺႃႇ ၼႃႈ၊ မီးသတိ သတိပၺ်ႇၺႃႇ။ မိူဝ်ႈၼႆႉပဵၼ်ဝၼ်းၽတ်း ပဵၼ်ဝၼ်းလီ ၼႃႈ။ မိူဝ်ႈၼႆႉ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ၊ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ။ ပေႃးဝႃႈ ၶႂ်ႈပဵၼ်ၵူၼ်းလၢပ်ႈလီ ၶႂ်ႈပဵၼ်ၵူၼ်းၵၢမ်ႇလီ ၶႂ်ႈပဵၼ်ၵူၼ်းမဵတ်ႉတႃႇလီ ၼႃႈ၊ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ။ သင်ဝႃႈ ဝၼ်းလႂ်ပဵၼ်ဝၼ်းလမ်ႇလွင်ႈ ႁဝ်းတေၵႂႃႇယွၼ်းငိုၼ်း ႁဝ်းတေၵႂႃႇဢဝ်ငိုၼ်း ႁဝ်းတေၵႂႃႇႁႃငိုၼ်း ႁဝ်းတေၵႂႃႇႁဵတ်းႁႂ်ႈလႆႈ ဢၼ်ႁဝ်းၶႂ်ႈလႆႈၼၼ်ႉ တၢင်းလူဝ်ႇႁဝ်းၼၼ်ႉ ႁႂ်ႈလႆႈမႃး ပဵင်းဢူၵ်းပဵင်းၸႂ်ပၼ်ၼႆ ႁဝ်းတေ သႂ်ႇသိူဝ်ႈသႂ်ႇၶူဝ်း သီဢီႈသင်ႁေၵႂႃႇ ဝၼ်းၼႆႉ ႁႂ်ႈႁဝ်းလႆႈလၢပ်ႈလီ ႁႂ်ႈႁဝ်းတၢင်းႁၵ်ႉလီ ႁႂ်ႈႁဝ်းမဵတ်ႉတႃႇလီ ႁႂ်ႈႁဝ်းၵၢမ်ႇလီၼႆႉ ႁဝ်းတေသႂ်ႇသိူဝ်ႈသီသင်ၶႃႈ ၼႃႇ။ ၼႆႉတွင်းဝႆႉၶႃႈၼႃႇ တႅမ်ႈဝႆႉ ပေႃးဢမ်ႇတႅမ်ႈဝႆႉတႄႉ ၵူဝ်လိုမ်း။ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ သီဢၼ်လီလိူဝ်ပိူၼ်ႈ ၵမ်ႉၸွႆႈထွၵ်ႈမျွၵ်ႈမႃႉ လႆႈၶျၢမ်းသႃႇ လႆႈမၢၵ်ႈမီး ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ။ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ သီ သီၶဵဝ် လီထီႉၼိုင်ႈ ၼႃႇ၊ သီၶဵဝ် လီထီႉၼိုင်ႈ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ၵၢမ်ႇလီ ၶႅမ်ႉလႅပ်ႈၵူႈမဵဝ်း။ ပေႃးႁဝ်းသႂ်ႇသိူဝ်ႈသီၶဵဝ်သေလႄႈ ၵႂႃႇဢဝ်ငိုၼ်း ၵႂႃႇၵႃႉၶၢႆ ၵႂႃႇႁႃငိုၼ်း ၵႂႃႇယွၼ်းငိုၼ်း ၵႂႃႇႁဵတ်းသၢင်ႈ ၵၢၼ်ငၢၼ်းဢၼ်ႁဝ်း လူဝ်ႇႁဵတ်းလူဝ်ႇသၢင်ႈၼၼ်ႉ ၶႅမ်ႉလႅပ်ႈလိူဝ်ပိူၼ်ႈယဝ်ႉ ၼႃႇ။ သီၶဵဝ်ၼႆႉ ၶႅမ်ႉလႅပ်ႈလိူဝ်ပိူၼ်ႈ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ။ ၵမ်းၼႆႉသမ်ႉ ဝၼ်းလႂ် ဝၼ်းလႂ် သႂ်ႇသိူဝ်ႈသီလႅင်ၼႆႉ ပဵၼ်ဝၼ်းတီႈ သုၵ်ႉသၵ်ႉလိူဝ်ပိူၼ်ႈ ငႅမ်ႉလိူဝ်ပိူၼ်ႈ ၵႅၼ်ႇလိူဝ်ပိူၼ်ႈ။ ပေႃးၸိူင်ႉၼၼ်ၵေႃႈ သီဢၼ်ႁၢမ်ႈ ၼႃႇ သီဢၼ်ႁၢမ်ႈ ႁၢမ်ႈသႂ်ႇသီလႅင်ၶႃႈ ဝၼ်းဢႃးတိတ်ႉၼႃႇ။ ၵမ်းၼႆႉ သိုပ်ႇၵႂႃႇထႅင်ႈဝၼ်းၸၼ်ၶႃႈ။ ၵူၼ်းဝၼ်းၸၼ် ၽႂ်လႂ်ၵိူတ်ႇဝၼ်းၸၼ် ၵၢမ်ႇၵုသူဝ်ႇ ပႃႇရမီႇ ႁႂ်ႈၶိုၼ်ႈ ၵုသူဝ်ႇလီ ၵၢမ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ။ ဝၼ်းလႂ်လႄႈ တေၶႂ်ႈႁႂ်ႈလီ ပဵင်းဢူၵ်းပဵင်းၸႂ် လႄႈ ၵႂႃႇႁႃငိုၼ်း ၵႂႃႇဢဝ်ငိုၼ်း ၵႂႃႇၵႃႉၶၢႆ ပေႃးၼႆ ဝၼ်းၸၼ်ၼႃႇ ၵူၼ်းဝၼ်းၸၼ်ၼႃႇ သႂ်ႇသိူဝ်ႈသီလမ်ၼႃႇ သႂ်ႇသိူဝ်ႈသီလမ် သႂ်ႇသိူဝ်ႈသီလမ် မၢၵ်ႇႁူဝ်လမ်ၵေႃႈလႆႈ သိူဝ်ႈလမ်ၵေႃႈလႆႈ။ ႁဵတ်းၼႆႁႂ်ႈလႄႈ ၵႂႃႇႁဵတ်းၵၢၼ်ငၢၼ်းၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇ ၶႂ်ႈႁႂ်ႈတဵမ်ထူၼ်ႈ တၢင်းလူဝ်ႇၸဝ်ႈၵဝ်ႇ ႁႂ်ႈပေႉဝႃႉပေႉၸုင်ႇ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇလႆႈၼၼ်ႉ ဝၼ်းၼၼ်ႉ သႂ်ႇသိူဝ်ႈသီလမ်ၵႂႃႇ တၵ်းဢွင်ႇမၢၼ် ၶႅမ်ႉလႅပ်ႈၵူႈမဵဝ်း။ ၵမ်းၼႆႉသမ်ႉ သီ ယႃႇပေသႂ်ႇ သီ ယႃႇပေၸႂ်ႉ သီဢၼ်ဢမ်ႇလူဝ်ႇၸႂ်ႉ သမ်ႉ သီလႅင်ၼင်ႇၵဝ်ႇၶႃႈ။ သီလႅင်ၼႆႉ ယႃႇပေၸႂ်ႉ ယႃႇပေသႂ်ႇ ယႃႇပေဢဝ် ယႃႇပေတိုဝ်း ယႃႇပေႁႂ်ႈမီး။ ပေႃးဝႃႈ ဝၼ်းလႂ်ပဵၼ်ဝၼ်းလမ်ႇလွင်ႈ ပုၼ်ႈတႃႇႁဝ်းတေၵႂႃႇႁႃၵေႃႉႁၵ်ႉ ဢမ်ႇၼၼ်ၵေႃႈ ၵႂႃႇႁႃငိုၼ်း ၵႂႃႇဢဝ်ငိုၼ်း ၵႂႃႇႁႃတၢင်းႁၵ်ႉ ၵႂႃႇႁဵတ်းလွင်ႈ ၼင်ႇႁိုဝ် ဢလူဝ်ႇသၼ်ႇတ ႁႂ်ႈပေႉဝႃႉ ႁႂ်ႈပေႉဝႃႉ ႁႂ်ႈပေႉၸုင်ႇလႆႈၼၼ်ႉ။ ပေႃးၸိူင်ႉၼၼ်ၸိုင် ဝၼ်းၼၼ်ႉ ယႃႇပေသႂ်ႇသီလႅင် ႁႂ်ႈလႆႈသႂ်ႇသီလမ်ၵူၺ်း ၼႃႇ။ ၼႆႉ သိုပ်ႇၵႂႃႇထႅင်ႈ ဝၼ်းဢင်းၵၢၼ်းၼႃႇ ဝၼ်းဢင်းၵၢၼ်း ဝၼ်းဢင်းၵၢၼ်းၼႆႉ ပေႃးၶႂ်ႈမီးငိုၼ်း ပေႃးၶႂ်ႈပဵၼ်သထေး ပေႃးၶႂ်ႈမၢၵ်ႈၶႂ်ႈမီး ပေႃးၶႂ်ႈၵၢမ်ႇလီ ပေႃးၶႂ်ႈတၢင်းႁၵ်ႉလီ ၵုသူဝ်ႇပႃႇရမီႇလီ ၵၢမ်ႇလီ ၵုသူဝ်ႇလီ လၢပ်ႈလီ တၢင်းႁၵ်ႉလီ ပေႃးၶႂ်ႈႁႂ်ႈ ဢလူဝ်ႇသၼ်ႇတ ႁႂ်ႈပေႉဝႃႉ ႁႂ်ႈပေႉၸုင်ႇၼႆ ၵူၼ်းဝၼ်းဢင်းၵၢၼ်း လူဝ်ႇသႂ်ႇသီလိူင်ၼႃႇ သႂ်ႇသီလိူင် သီလိူင် မၢၵ်ႇၸွၵ်းၼႃႇ မၢၵ်ႇၸွၵ်းသုၵ်းၼၼ်ႉၼႃႇ သီသင်ႇၵၢၼ်း သီၸိူင်ႉၼႆၵေႃႈလႆႈၼႃႇ သီဢၼ်တီႈပေႃႈသြႃႇသႂ်ႇၼႆႉ ဢၼ်ၼႆႉ ထွၵ်ႈၵူၼ်းဝၼ်းဢင်းၵၢၼ်း မၼ်းပဵၼ်သီဢၼ်ၵႂႃႇထွၵ်ႈၵႂႃႇမျွၵ်ႈၵႂႃႇမႃႉ ႁဵတ်းႁႂ်ႈၵူၼ်းဝၼ်းဢင်းၵၢၼ်း ဢလူဝ်ႇသၼ်ႇတ တၵ်းလႆႈပေႉဝႃႉ တၵ်းလႆႈပေႉၸုင်ႇ တၵ်းလႆႈတဵမ်ထူၼ်ႈ ၶႅမ်ႉလႅပ်ႈ ၵူႈမဵဝ်းမဵဝ်း။ ၶႃႈဢေႃႈ။ ပုၼ်ႈတႃႇၵူၼ်းဝၼ်းဢင်းၵၢၼ်းၼႆႉ ႁၢမ်ႈသႂ်ႇ ႁၢမ်ႈၸႂ်ႉ ႁၢမ်ႈမီး ႁၢမ်ႈဢဝ် ႁၢမ်ႈယိပ်း ယႃႇပေသႂ်ႇသိူဝ်ႈသီၶၢဝ်ၼႃႇ။ ပေႃးသႂ်ႇသိူဝ်ႈသီၶၢဝ်ၼႆႉ ဝၼ်းၼၼ်ႉပဵၼ်ဝၼ်းတီႈ ငႅမ်ႉ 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 ငႅမ်ႉၵူႈမဵဝ်းမဵဝ်းဢႃႉၼႃႇ။ ငႅမ်ႉၼႆႉ ၵႂၢမ်းတႆးဝႃႈ ငႅမ်ႉၼႃႇ၊ မၢၼ်ႈၵေႃႈဝႃႈ ငႅမ်ႉၼၼ်ႉၼႃႇ၊ တႆးၵေႃႈဝႃႈ ငႅမ်ႉၼၼ်ႉၼႃႇ။ ငႅမ်ႉၼႆႉ ပေႃးဝႃႈ ငႅမ်ႉဢဝ်ၼႆႉ မၼ်းဢွင်ႇ မၼ်းမၢၼ် မၼ်းလႅပ်ႈလွႆႉ မၼ်းၶႅမ်ႉလႅပ်ႈ မၼ်းမီးတႄႉလွင်ႈၵိတ်ႇၶႂၢင် မီးတႄႉလွင်ႈဢိုမ်တိုမ်း မီးတႄႉလွင်ႈ ငဝ်ၸုၼ်းၸုၼ်း မီးတႄႉ မီးလွင်ႈ ဢမ်ႇလႆႈ မိူၼ်ဢူၵ်းမိူၼ်ၸႂ်ၼၼ်ႉၵႃႈ ပိူၼ်ႈဝႃႈ ငႅမ်ႉၼႆႉၼႃႇ။ ပေႃးငႅမ်ႉၼႆႉ တႄႉ သူတေဝႃႈ ငႅမ်ႉဢဝ်ၼႃႇၼေႃႈ။ သီၶၢဝ်ၼႆႉ ယႃႇပေသႂ်ႇၼႃႇ ၵူၼ်းဝၼ်းဢင်းၵၢၼ်းၼႆႉၼႃႇ။ ၵမ်းၼႆႉ ပုၼ်ႈတႃႇၵူၼ်းဝၼ်းပုတ်ႉတႁူးၼႃႇ ဝၼ်းပုတ်ႉၼႃႇ ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉ ပေႃးၶႂ်ႈၵၢမ်ႇလီ ပေႃးၶႂ်ႈလၢပ်ႈလီ ပေႃးၶႂ်ႈတၢင်းႁၵ်ႉလီ ပေႃးၶႂ်ႈၵုသူဝ်ႇၵၢမ်ႇလီ ပေႃးၶႂ်ႈၵၢၼ်ငၢၼ်း ဢလူဝ်ႇသၼ်ႇတ တၵ်းလႆႈပေႉဝႃႉ တၵ်းလႆႈပေႉၸုင်ႇ တၵ်းလႆႈတဵမ်ထူၼ်ႈ ပေႃးၼႆၸိုင် ၵူၼ်းၵိူတ်ႇဝၼ်းပုတ်ႉၼႆႉ လူဝ်ႇလႆႈ သႂ်ႇသိူဝ်ႈသီၶဵဝ်ၼႃႇ။ ပေႃးသႂ်ႇသိူဝ်ႈသီၶဵဝ်ၼႆႉ ဢလူဝ်ႇသၼ်ႇတ တၵ်းပေႉဝႃႉ တၵ်းပေႉၸုင်ႇတဵမ်ထူၼ်ႈၼႃႇ။ တၵ်းလႆႈပေႉဝႃႉ တၵ်းလႆႈပေႉၸုင်ႇ တၵ်းလႆႈတဵမ်ထူၼ်ႈ ဢလူဝ်ႇသၼ်ႇတ တၵ်းပေႉဝႃႉ ပေႉၸုင်ႇတဵမ်ထူၼ်ႈ။ ၵၢင်ၸႂ်ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ဢလူဝ်ႇ ပဵင်းဢူၵ်းပဵင်းၸႂ်ဝႃႈ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇဢႃႉၼႃႇ။ သႂ်ႇသီၶဵဝ် ၵူၼ်းဝၼ်းပုတ်ႉ။ ၵမ်းၼႆႉသမ်ႉ ၵူၼ်းဝၼ်းပုတ်ႉ ႁၢမ်ႈၸႂ်ႉ ႁၢမ်ႈယိပ်း ႁၢမ်ႈတိုဝ်း ႁၢမ်ႈဢဝ် ႁၢမ်ႈၼုင်ႈ သီလိူင် သီသင်ႇၵၢၼ်း သီလိူင် သီမဵဝ်းၼႆႉ ၸိူဝ်းၼႆႉ ၵူၼ်းဝၼ်းပုတ်ႉၼႆႉ ႁၢမ်ႈသႂ်ႇၼႃႇ။ ပေႃးသႂ်ႇၵေႃႈ ငႅမ်ႉဢႃႉၼႃႇ ငႅမ်ႉ ပဵၼ်ဝၼ်းငႅမ်ႉဢႃႉ ပေႃးသႂ်ႇၵေႃႈ။ ၵမ်းၼႆႉ ၵူၼ်းဝၼ်းၽရိႁတ်ႉ ၵူၼ်းဝၼ်းၽတ်း ၵူၼ်းဝၼ်းၸႃႇသပတေး ၵူၼ်းဝၼ်းၸႃႇသပတေးၼႆႉ ပေႃးၶႂ်ႈဢွင်ႇမၢၼ် ပေႃးၶႂ်ႈမီးလၢပ်ႈ ပေႃးၶႂ်ႈတၢင်းႁၵ်ႉလီ ပေႃးၶႂ်ႈၵုသူဝ်ႇၵၢမ်ႇလီ ပေႃးၶႂ်ႈၵၢၼ်ငၢၼ်းလီ ၵၢၼ်ငိုၼ်းလီ မဵတ်ႉတႃႇလီ ၵၢၼ်ငၢၼ်းဢွင်ႇမႅင်ႇၵူႈမဵဝ်း သႂ်ႇသိူဝ်ႈသီလႅင်ၼႃႇ။ ၵူၼ်းဝၼ်းၸႃႇသပတေးၼႃႇ ဝၼ်းၽတ်းၼႃႇ သႂ်ႇသိူဝ်ႈသီလႅင်ၼႃႇ။ ပေႃးသႂ်ႇသိူဝ်ႈသီလႅင်ၼႆႉ လႅင်ၸိူင်ႉႁိုဝ်ၵေႃႈလႆႈၼႃႇ။ ပေႃးပဵၼ်သီလႅင်ၼႆႉ လႅင်ၼႆႉတေမီးလႅင် လႅင်လိူတ်ႈမူ လႅင်လိူတ်ႈၵႆႇ လႅင်ၼႆႉတေမီးလၢႆလႅင်ဢေႃႈၼႃႇ။ လႅင်ၸိူင်ႉႁိုဝ်ၵေႃႈလႆႈ ယွၼ်းႁႂ်ႈလႅင်ၼႆႉ ပေႃးလႅင်ၵေႃႈ မီးလၢပ်ႈ မဵတ်ႉတႃႇလီ ၵၢမ်ႇလီ ၵုသူဝ်ႇလီယဝ်ႉၼႃႇ။ ၵူၼ်းၵိူတ်ႇဝၼ်းၽတ်း မႅၼ်ႈၵပ်းသီလႅင်။ သီလႅင်ၼႆႉ ပဵၼ်ဢၼ်သီမႃးၸွႆႈ ႁႂ်ႈၵူၼ်းဝၼ်းၽတ်း လၢပ်ႈ ဢွင်ႇမၢၼ် ဢလူဝ်ႇသၼ်ႇတ တၵ်းပေႉဝႃႉ တၵ်းပေႉၸုင်ႇ တဵမ်ထူၼ်ႈၶႃႈ။ ၵမ်းၼႆႉသိုပ်ႇ ပႆႇၸႂ်ႈ ၵူၼ်းဝၼ်းၽတ်းၼႃႇ ၵူၼ်းဝၼ်းၽတ်း ၵူၼ်းဝၼ်းၽတ်းၼႆႉ ယႃႇပေသႂ်ႇသီလိူင်ၼႃႇ သီလိူင် သီသင်ႇၵၢၼ်း သီမၢၵ်ႇၸွၵ်းသုၵ်းၼႃႇ သီလိူင်ၸိူဝ်းၼႆႉ ၵူၼ်းဝၼ်းၽတ်း ယႃႇပေသႂ်ႇ။ ပေႃးသႂ်ႇပေႃးၼႆၸိုင် ငႅမ်ႉဢႃႉ ငႅမ်ႉဢႃႉၼႃႇ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၵူၼ်းဝၼ်းသုၵ်းၼႃႇ ၵူၼ်းဝၼ်းသုၵ်း ၵူၼ်းဝၼ်းသုၵ်းၼႆႉ ပိူၼ်ႈႁွင်ႉဝႃႈ ဝၼ်းသွၵ်ႉၵျႃႇၼႃႇ ဝၼ်းသွၵ်ႉၵျႃႇၼႃႇ ဝၼ်းသွၵ်ႉၵျႃႇၼႆႉၸမ်ႉ ပေႃးၶႂ်ႈၵၢမ်ႇလီ ပေႃးၶႂ်ႈလၢပ်ႈလီ ပေႃးၶႂ်ႈၵုသူဝ်ႇလီ ပေႃးၶႂ်ႈမဵတ်ႉတႃႇလီ ပေႃးၶႂ်ႈၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ပေႃးၶႂ်ႈၵုသူဝ်ႇၵၢမ်ႇလီ ပေႃးၶႂ်ႈလၢပ်ႈလီ ပေႃးၶႂ်ႈမဵတ်ႉတႃႇလီ ၵူၼ်းဝၼ်းသုၵ်းၼႆႉ လူဝ်ႇသႂ်ႇသိူဝ်ႈသီၶွင်ႇၼႃႇ သီၶွင်ႇ။ ၵူၼ်းဝၼ်းသုၵ်းၼႆႉ ပေႃးသႂ်ႇသိူဝ်ႈသီၶွင်ႇ သီၶွင်ႇၼႆႉတႄႉ ဢလူဝ်ႇသၼ်ႇတ တၵ်းပေႉဝ တၵ်းပေႉၸုင်ႇတဵမ်ထူၼ်ႈ သီၶွင်ႇၼႃႇ။ သီၶွင်ႇၼႆႉ မၼ်းပဵၼ်သီဢၼ်ၵႂႃႇၸွႆႈႁႂ်ႈၵူၼ်းဝၼ်းသုၵ်းၼႆႉ လၢပ်ႈလီ ၵုသူဝ်ႇၵၢမ်ႇလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ မဵတ်ႉတႃႇလီ ဢလူဝ်ႇသၼ်ႇတ ပေႉဝ ပေႉၸုင်ႇတဵမ်ထူၼ်ႈ ၶႅမ်ႉလႅပ်ႈၵူႈမဵဝ်းၼႃႇ။ ပဵင်းဢူၵ်းပဵင်းၸႂ်လႆႈၵူႈမဵဝ်း။ ၼႆႉၵူၼ်းဝၼ်းသုၵ်း လူဝ်ႇသႂ်ႇသိူဝ်ႈၶွင်ႇ သီၶွင်ႇ သီၶွင်ႇ ၶွင်ႇမိူၼ်ၸိူင်ႉမွၵ်ႇၵွၼ် သီၶွင်ႇၼၼ်ႉၼႃႇ။ သီၶွင်ႇၼႆႉၵေႃႈ မၼ်းပဵၼ်သီဢၼ်ႁၢင်ႈလီလိူဝ်ပိူၼ်ႈ သီၶွင်ႇၼၼ်ႉၼႃႇ။ ၵမ်းၼႆႉ ၵူၼ်းဝၼ်းသုၵ်း ႁၢမ်ႈၼႃႇ ၵူၼ်းဝၼ်းသုၵ်းႁၢမ်ႈ ၵူၼ်းဝၼ်းသုၵ်းၼႆႉ ႁၢမ်ႈသႂ်ႇ ၵူၼ်လမ် သိူဝ်ႈလမ် မၢၵ်ႇႁူဝ်လမ် သီလမ်ၼႃႇ။ သိုဝ်ႉၵႃးၵေႃႈ ပေႃးပဵၼ်သီလမ် ဢမ်ႇလႆႈ၊ ၼုင်ႈၶူဝ်းၵေႃႈ သီလမ် ဢမ်ႇလႆႈ၊ သိူဝ်ႈသီလမ် သိၼ်ႈသီလမ် ပေႃးမီးၵေႃႈ ငၢမ်ႈၵူႈမဵဝ်းဢႃႈ။ ပေႃးၵူၼ်းဝၼ်းသုၵ်းၼႆႉ ပေႃးသႂ်ႇသိူဝ်ႈသီလမ်ၵေႃႈ ငၢမ်ႈ၊ သႂ်ႇမၢၵ်ႇႁူဝ်လမ် သႂ်ႇၵူၼ်လမ် သိူဝ်ႈလမ် ငၢမ်ႈ။ ပေႃးမီးၵႃးၵေႃႈ ပေႃးၵႃးသီလမ်ၵေႃႈ ငၢမ်ႈၼႃႇ။ ပေႃးဝႃႈငၢမ်ႈၼႆတႄႉ မၼ်းလီသေလႃႈ လူမ်ႉလူင်း ၸူမ်လူင်း လႅဝ်လူင်း မီးတႄႉလွင်ႈငဝ်ၸုၼ်းၸုၼ်း ဢမ်ႇပဵင်းဢူၵ်း ဢမ်ႇပဵင်းၸႂ် မီးတႄႉလွင်ႈလူႉသုမ်း လွင်ႈလူႉလႅဝ် ဢမ်ႇလႆႈ ဢမ်ႇပဵၼ် ဢမ်ႇဢွင်ႇ ဢမ်ႇမၢၼ် ၸိူဝ်းၼၼ်ႉ ပိူၼ်ႈဝႃႈငၢမ်ႈ။ ငၢမ်ႈၼႆတႄႉ မၼ်းလီသေမဵဝ်းၼႃႇ။ ၼၼ်ႉ ၵူၼ်းဝၼ်းသုၵ်းၼႆႉ ႁၢမ်ႈသီလမ်ၼႃႇ ႁၢမ်ႈသီလမ် ႁၢမ်ႈသီလမ်။ ဝၼ်းသုၵ်းၼႆႉ ႁၢမ်ႈၸႂ်ႉသီလမ်ၼႃႇ။ ပေႃးသႂ်ႇသီလမ်ၼႆတႄႉ ငၢမ်ႈလူင်း ငၢမ်ႈၼႆႉ ၵႂၢမ်းတႆး ငၢမ်ႈၼႆႉ မၼ်းဢွင်ႇႁေမဵဝ်းၼႆႉ ႁဵတ်းသင်ၵေႃႈ ဢမ်ႇဢွင်ႇႁေမဵဝ်း၊ ႁဵတ်းသင်ၵေႃႈ ဢမ်ႇမိူၼ်ၼင်ႇၸႂ်ႁေမဵဝ်း၊ ႁဵတ်းသင်ၵေႃႈ ဢမ်ႇလႆႈလီႁေမဵဝ်းၼႆႉ ပိူၼ်ႈႁွင်ႉဝႃႈ ငၢမ်ႈၼႃႇ။ ငၢမ်ႈတႄႉတႄႉၼႃႇ။ ၵူၼ်းဝၼ်းသုၵ်းၼႆႉ ႁၢမ်ႈသႂ်ႇသီလမ်၊ ႁၢမ်ႈသႂ်ႇၵူၼ်လမ်၊ ႁၢမ်ႈသႂ်ႇသိူဝ်ႈလမ်၊ သိုဝ်ႉၵႃးၵေႃႈ သီလမ် ႁၢမ်ႈၸႂ်ႉ၊ ႁၢမ်ႈယိပ်း ႁၢမ်ႈၸႂ်ႉ၊ ႁၢမ်ႈဢဝ် ႁၢမ်ႈသႂ်ႇၼႃႇ၊ ႁၢမ်ႈမီး။ ပေႃးဝႃႈ သီလမ်ၼႆႉ ႁၢမ်ႈတႄႉတႄႉလႄႈၼႃႇ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၵူၼ်းၵိူတ်ႇဝၼ်းသဝ်ၼႃႇ၊ ၵူၼ်းၵိူတ်ႇဝၼ်းသဝ် ဝၼ်းၸၼေႇၼႃႇ၊ ၸၼေႇၼၵႃးၼႃႇ၊ ဝၼ်းၸၼေႇၼႆႉ ၸၼေႇၼၵႃး။ ၵူၼ်းဝၼ်းၸၼေႇ ၵူၼ်းဝၼ်းသဝ်ဢႃႈ ပေႃးၶႂ်ႈၵၢမ်ႇလီ ပေႃးၶႂ်ႈလၢပ်ႈလီ ပေႃးၶႂ်ႈမဵတ်ႉတႃႇလီ ပေႃးၶႂ်ႈၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ပေႃးၼႆၸိုင် ဢလူဝ်ႇသၼ်ႇတ ႁႂ်ႈပေႉဝႃႉ ႁႂ်ႈပေႉၸုင်ႇတဵမ်ထူၼ်ႈၼႃႇ။ ဢလူဝ်ႇသၼ်ႇတ ႁႂ်ႈပေႉဝႃႉ ႁႂ်ႈပေႉၸုင်ႇတဵမ်ထူၼ်ႈ ႁႂ်ႈၶႅမ်ႉလႅပ်ႈၵူႈမဵဝ်းၼၼ်ႉၼႃႇ။ တၢင်းလူဝ်ႇၼႆႉ ႁႂ်ႈတဵမ်ထူၼ်ႈၵူႈမဵဝ်း ပေႃးၶႂ်ႈၶႅမ်ႉၶႅမ်ႉလီလီၵေႃႈ ၵူၼ်းဝၼ်းသဝ်ၶဝ် လူဝ်ႇလႆႈသႂ်ႇသိူဝ်ႈသီ လူဝ်ႇသႂ်ႇသိူဝ်ႈသီၽႃႉ။ ၵူၼ်းဝၼ်းသဝ် ပေႃးၶႂ်ႈၵၢမ်ႇလီ ၵုသူဝ်ႇလီ လၢပ်ႈလီ တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၵေႃႈ ၵူၼ်းဝၼ်းသဝ် ႁႂ်ႈသႂ်ႇသိူဝ်ႈၶူဝ်းသီၽႃႉ။ ၵႃး ပေႃးမီးမႃးၵေႃႈ ႁႂ်ႈပဵၼ်သီၽႃႉ၊ ဢီႈသင်ၵေႃႈယဝ်ႉ ႁႂ်ႈပဵၼ်သီၽႃႉ သီၽႃႉ သီၽႃႉ။ သီၽႃႉၼႆႉ ဢမ်ႇၸၢင်ႈယုၵ်ႉၼႄၼႃႇ။ သီၽႃႉၼႆႉ ပေႃးၶႂ်ႈႁူႉဝႃႈပဵၼ်ႁိုဝ်ၼႆၵေႃႈ ဝၢႆႇၼႃႈၶိုၼ်ႈၽႃႉတူၺ်းလႄႈ၊ တူၺ်းၶိုၼ်ႈၵႂႃႇၼိူဝ်ၵွင်းၵၢင်ၵၢင်ႁၢဝ်ပုၼ်ႉ သီပဵၼ်ႁိုဝ် သီၽႃႉ ႁူႉၸၵ်းၵၼ်ၼေႃႈ။ ၼၼ်ႉၼႃႇ ၵူၼ်းဝၼ်းသဝ်ၼႆႉ သီၽႃႉၼၼ်ႉၼႃႇ ပေႃးသႂ်ႇသိူဝ်ႈသီၽႃႉတႄႉ ဢွင်ႇမၢၼ်ၵူႈမဵဝ်း လီၵူႈမဵဝ်း ၶႅမ်ႉလႅပ်ႈၵူႈမဵဝ်း ၶႅမ်ႉလႅပ်ႈၵူႈမဵဝ်းၶႃႈၼႃႇ။ ၵမ်းၼႆႉသမ်ႉ ၵူၼ်းဝၼ်းသဝ် ႁၢမ်ႈၸႂ်ႉ ႁၢမ်ႈဢဝ် ႁၢမ်ႈမီး ႁၢမ်ႈၼုင်ႈ ႁၢမ်ႈၼုင်ႈ သိူဝ်ႈဝႃႈ ၵူၼ်ဝႃႈ မၢၵ်ႇႁူဝ်ဝႃႈ ၸိူဝ်းၼႆႉ ႁၢမ်ႈၸႂ်ႉ။ ၵူၼ်းဝၼ်းသဝ် ႁၢမ်ႈၸႂ်ႉသီၶွင်ႇၼႃႇ။ ၵူၼ်းဝၼ်းသဝ်ၼႆႉ ႁၢမ်ႈၸႂ်ႉသီၶွင်ႇၼႃႇ။ ၵူၼ်းဝၼ်းသဝ် ၵူၼ်းဝၼ်းၸၼေႇၼႆႉ ယႃႇပေၸႂ်ႉသီၶွင်ႇလႃးလႃးၼႃႇ။ ပေႃးၸႂ်ႉသီၶွင်ႇၵေႃႈ ငၢမ်ႈယဝ်ႉ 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 ငၢမ်ႈၵျႃႉဢေႈ ၼႆဝႃႈ ငၢမ်ႈၵျႃႉၵျႃႉဢေႈဝႃႈ။ ၵူၼ်းဝၼ်းသဝ်ၼႆႉ ပေႃးဢဝ်သီၶွင်ႇမႃးသႂ်ႇၼႆႉ ငၢမ်ႈတႄႉတႄႉႁေၼႃႇ။ ၶဵၼ်းႁူဝ်သီၶွင်ႇၵေႃႈဢမ်ႇလႆႈ သိူဝ်ႈၶွင်ႇၵေႃႈဢမ်ႇလႆႈ။ ၵႃးၶွင်ႇၵေႃႈဢမ်ႇလႆႈၼႃႇ။ ၶွင်ႇၼႆႉ သီၶွင်ႇၼႆႉ တိုၼ်းမႅၼ်ႈၵူၼ်းဝၼ်းသဝ် မၼ်းမႅၼ်ႈ ၼၼ်ႉၵေႃႈဝႄႈႁေၼႃႇ။ သိုပ်ႇၵႂႃႇၼႆႉသမ်ႉ သိုပ်ႇၵႂႃႇၼႆႉသမ်ႉ သိုပ်ႇၵႂႃႇၼႆႉ ပဵၼ်ၵူၼ်းဝၼ်းလႃးႁူၼႃႇ။ ၵူၼ်းဝၼ်းလႃးႁူၼႆႉ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ ယႃႇႁုၼႃႇ။ ယႃႇႁု တႃႇတမီး တူဝ်တီႈၼႃႇ။ ယႃႇႁု တႃႇတမီး မျႃးၼႃႇ။ ပေႃးၵႂၢမ်းမၢၼ်ႈဝႃႈ ယႃႇႁု ယႃႇႁုၼႆႉ ပဵၼ်ၵႂၢမ်းမၢၼ်ႈ။ ပေႃးၵႂၢမ်းတႆးပိူၼ်ႈဝႃႈ လႃးႁူၼႃႇ။ တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ်ၼႃႇ။ ၵူၼ်းထႆးပိူၼ်ႈဝႃႈ လႃးႁူၼႃႇ။ တႆးႁဝ်းၵေႃႈ လူဝ်ႇယိူင်ႈမိူၼ်ၼင်ႇထႆးၼႆႉ လႃးႁူၼႃႇ။ ဝၼ်းလႃးႁူ ပေႃးၽႂ်ၵိူတ်ႇဝၼ်းလႃးႁူၼႃႇ ပေႃးၽႂ်ၵိူတ်ႇဝၼ်းလႃးႁူ လႃးႁူၼႆႉ မိူဝ်ႈလႂ်လႃႇၼႆႉ လႃးႁူၼႆႉၼႆႉ ၵူၼ်းၵိူတ်ႇ ပေႃႇတႁူးဝၢႆးဝၼ်း ပေႃႇတႁူးၵၢင်ၶိုၼ်း ၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ လႃးႁူၼႃႇ။ ၵူၼ်းၵိူတ်ႇဝၼ်းလႃးႁူၼႃႇ ပေႃးၵူၼ်းၵိူတ်ႇဝၼ်းလႃးႁူၼႆႉ ပေႃးၶႂ်ႈလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၵၢမ်ႇလီ ၵုသူဝ်ႇလီ ပေႃးၼႆၸိုင် လူဝ်ႇလႆႈသႂ်ႇသိူဝ်း သႂ်ႇသိူဝ်ႈသႂ်ႇၶူဝ်း ပဵၼ်ၵႃးၵေႃႈ သီပွၼ်းငိုၼ်းၼႃႇ သီပွၼ်းငိုၼ်း။ ပေႃးပဵၼ်သိူဝ်ႈၶူဝ်းၵေႃႈ သီၼူၼ်းၵုၺ်ၼႃႇ သီမွၵ်ႇ ၶၢဝ်ၵေႃႈဢမ်ႇၶၢဝ်တႄႉ မိူၼ်ၼင်ႇၵွၼ်းၾႆးၼၼ်ႉၼေႃႈ ၶၢဝ်ၵေႃႈဢမ်ႇၶၢဝ်တႄႉ ၶၢဝ်ၵေႃႈဢမ်ႇၶၢဝ်တႄႉ ပိူၼ်ႈႁွင်ႉဝႃႈ သီၵွၼ်းၾႆးၼႆႉၼႃႇ သီၵွၼ်းၾႆး။ ပေႃးၵႂၢမ်းထႆးၼႆႉ ပွင်ႇဝႃႈ သီၶရိမ်းၼႆႉၼႃႇ ၶၢဝ်ၵေႃႈဢမ်ႇၶၢဝ်တႄႉၼႃႇ ၼၼ်ႉၼႃႇ မၼ်းၶၢဝ်တႄႉတႄႉ မၼ်းမိူၼ်ၸိူင်ႉၼင်ႇဝႃႈ သီၵွၼ်းၾႆးၼႆႉၶႃႈ။ ပေႃးၸိူင်ႉၼၼ်လႄႈ မႅၼ်ႈၵူၼ်းၵိူတ်ႇဝၼ်းလႃးႁူ လၢပ်ႈလီ ၵုသူဝ်ႇလီ ၵၢမ်ႇလီ မဵတ်ႉတႃႇလီ တၢင်းႁၵ်ႉလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ဢလူဝ်ႇသၼ်ႇတ တၵ်းပေႉဝႃႉ တၵ်းပေႉၸုင်ႇ တဵမ်ထူၼ်ႈ ၶႅမ်ႉလႅပ်ႈၵူႈမဵဝ်းၼႃႇ။ ၼႆၶႃႈယဝ်ႉ။ ၵမ်းၼႆႉသမ်ႉ ၵူၼ်းၵိူတ်ႇဝၼ်းလႃးႁူၼႆႉ ႁၢမ်ႈၼႃႇ ႁၢမ်ႈသႂ်ႇ ႁၢမ်ႈဢဝ် ႁၢမ်ႈမီး ႁၢမ်ႈၸႂ်ႉ ႁၢမ်ႈတိုဝ်းၼႃႇ။ ၵူၼ်းၵိူတ်ႇဝၼ်းလႃးႁူၼႆႉ ႁၢမ်ႈၸႂ်ႉ ႁၢမ်ႈသႂ်ႇ သိူဝ်ႈသီၶွင်ႇၼႃႇ ႁၢမ်ႈသႂ်ႇ။ ၵႃးၵေႃႈသီၶွင်ႇၵေႃႈဢမ်ႇလႆႈ၊ ၶိူင်ႈၸႂ်ႉၶူဝ်းတိုဝ်းသီၶွင်ႇၼႆႉ ဢမ်ႇလႆႈႁေမဵဝ်း။ ပေႃးပဵၼ်သီၶွင်ႇၵေႃႈ သင်ဝႃႈၸႂ်ႉတိုဝ်းမႅၼ်ႈပေႃးၼႆ ယၢမ်ႈၼႃႇ ယၢမ်ႈ ယၢမ်ႈ။ ၵွပ်ႈပိူဝ်ႈၼၼ်လႄႈ ႁၢမ်ႈၸႂ်ႉသီၶွင်ႇ ပုၼ်ႈတႃႇၵူၼ်းၵိူတ်ႇဝၼ်းလႃးႁူၶဝ်ၼႃႇ။ မိူဝ်ႈၼႆႉၼႆႉ လုင်းသြႃႇလႆႈႁၢင်ႈႁႅၼ်းမႃး လွင်ႈတၢင်းမၼ်းၵေႃႈ ဝၼ်းတိတ်ႉထိုင်ဝၼ်းသဝ် ဝၼ်းၸၼေႇ ထိုင်ဝၼ်းတၼင်းၼူၺ်ႇ တၼင်းၼူၺ်ႇထိုင်ဝၼ်းၸၼေႇ ဝၼ်းဢႃးတိတ်ႉထိုင်ဝၼ်းလႃးႁူ ဝၼ်းတၼင်းၼူၺ်ႇထိုင်ဝၼ်းယႃႇႁု။ ၶႃႈတၢင်ႇလၢတ်ႈပၼ်ပေႃႈမႄႈပီႈၼွင်ႉၶဝ် ၶႅမ်ႉလႅပ်ႈယဝ်ႉၼႃႇ ၶႅမ်ႉလႅပ်ႈယဝ်ႉ။ သူၸဝ်ႈတႅမ်ႈဝႆႉမၢႆဝႆႉႁေလႄႈ ၸႂ်ႉတိုဝ်းၵႂႃႇလႆႈတေႃႇၸူဝ်ႈသၢၵ်ႈ။ ဢမ်ႇဝႃႈတေသိုဝ်ႉၵပဝ်ႇငိုၼ်း ထူင်ငိုၼ်း သိူဝ်ႈၶူဝ်း သိုဝ်ႉၵႃး သိုဝ်ႉလူတ်ႉ သိုဝ်ႉသီ သိုဝ်ႉၶိူင်ႈၸႂ်ႉၶိူင်ႈတိုဝ်း ၶိူင်ႈမႆႉၶိူင်ႈတွၵ်ႇ ၶူဝ်းၸႂ်ႉၶူဝ်းတိုဝ်း ၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇ သိုဝ်ႉၸိူင်ႉႁိုဝ်ဢေႃႈ ဢၼ်မႃးထွၵ်ႈၶႃႈၼႆႉ ပေႃးသြႃႇလႆႈတၢင်ႇပျႃးလၢတ်ႈပၼ်သူၸဝ်ႈယဝ်ႉ။ လႆႈဝႃႈ ၵုသူဝ်ႇ သူၸဝ်ႈႁဝ်းၸဝ်ႈၼႆႉ ပဵၼ်ၵူၼ်းၵုသူဝ်ႇလီတႄႉတႄႉၼႃႇ ငိုၼ်းၵေႃႈဢမ်ႇလႆႈသဵင်ႈၼႃႇ ငိုၼ်းၵေႃႈဢမ်ႇလႆႈသဵင်ႈ ၵေႃႈလႆႈႁူႉ ပုၼ်ႈတႃႇၸွႆႈႁႂ်ႈတူဝ်ၸဝ်ႈၵဝ်ႇလႆႈလီၶိုၼ်ႈ။ ၼႆႉမၼ်းပဵၼ်ၸွႆႈတူဝ်ႁဝ်းၸဝ်ႈလီၶိုၼ်ႈၵူၺ်းၼႃႇ။ ၸွႆႈတူဝ်ႁဝ်းၸဝ်ႈလီၶိုၼ်ႈဢႃႉ ပိူၼ်ႈဝႃႈၸွႆႈတူဝ်ၸဝ်ႈၵဝ်ႇလီၶိုၼ်ႈ။ ပေႃးၽႂ်ႁဵတ်းၼႆၵေႃႈ မၼ်းလီၵူၺ်းၼႃႇ ၼႃႇ မၼ်းပဵၼ်ဢၼ်ၸွႆႈႁဝ်းၸဝ်ႈၵူၺ်းၼႃႇ ၸွႆႈႁဝ်းၸဝ်ႈလီၶိုၼ်ႈၵူၺ်းဢႃႉ ၸွႆႈတူဝ်ၸဝ်ႈၵဝ်ႇၶိုၼ်းလီၶိုၼ်ႈၵူၺ်းၼႃႇ။ ၶိုၼ်းႁဵတ်းႁင်းၽႂ်ႁင်းမၼ်းဢႃႉ။ ၵူၼ်းႁဝ်းၼႆႉ ပေႃးႁဝ်းၸွႆႈတူဝ်ၵဝ်ႇၼႆႉ လီထီႉၼိုင်ႈဢေႃႈၼႃႇ။ ႁဝ်းဢမ်ႇလူဝ်ႇဢႃးၵူဝ်းပိူၼ်ႈ ႁဝ်းၶိုၼ်းၸွႆႈတူဝ်ႁဝ်းလႆႈၼႆႉ မိူဝ်ႈလႂ်ႁဝ်းၸွႆႈတူဝ်ႁဝ်းဢမ်ႇလႆႈ ႁဝ်းဢမ်ႇၵွႆႈဢႃးၵူဝ်းပိူၼ်ႈၼႃႇ။ ဢၼ်ၼႆႉၼႆႉ ပေႃးသြႃႇတၢင်ႇလၢတ်ႈပၼ်သူၸဝ်ႈၼႆႉ ႁႂ်ႈသူၸဝ်ႈၸွႆႈတူဝ်ၸဝ်ႈၵဝ်ႇလႆႈလီ ႁဝ်းၸဝ်ႈၶိုၼ်းၸွႆႈႁဝ်းၸဝ်ႈလႆႈလီၼႃႇ လႆႈၶႅမ်ႉလႆႈလီ လႆႈၶိုၼ်ႈယႂ်ႇ လႆႈတူဝ်းတွၼ်း လႆႈၵၢမ်ႇလီ လႆႈလၢပ်ႈလီ လႆႈမဵတ်ႉတႃႇလီ လႆႈၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ လႆႈဢသိၼ်ႇပေႇၵူႈမဵဝ်းၼႃႇ လႆႈၶႅမ်ႉလႅပ်ႈၵူႈမဵဝ်းၼႃႇ လႆႈဢွင်ႇမၢၼ်ၵူႈမဵဝ်းၼႆႉ ႁဵတ်းၸိူင်ႉၼႆ မၼ်းပဵၼ်ဢၼ်ႁဝ်းၸဝ်ႈၶိုၼ်း ၸွႆႈႁဝ်းၸဝ်ႈၶိုၼ်းၼႃႇ။ ပဵၼ်သီၼႃႇ သီၼႆႉ ပေႃးႁဝ်းၵႂႃႇႁၼ်မွၵ်ႇၼႆႉ ႁဝ်းဝႃႈ ဢိူဝ်ႈ သီၼႆႉသီၶွင်ႇ သီၼႆႉသီလိူင် သီၼႆႉသီၶဵဝ် သီၼႆႉသီလႅင် ႁဝ်းၵေႃႈတူၺ်းတူၼ်ႈမွၵ်ႇ ပေႃးပဵၼ်သူၼ်မွၵ်ႇၼႆႉ ဢလူဝ်း ႁၢင်ႈလီၵူႈသီ ၵူၺ်းၵႃႈ သီၽႂ်သီမၼ်းၼႃႇ။ ဢၼ်လႂ်လႃႇ သီဢၼ်လႂ်လႃႇ မႃးၸွႆႈဝၼ်းၵိူတ်ႇႁဝ်းၼႆႉ ပေႃးႁဝ်းႁူႉ ႁဝ်းၵေႃႈဢဝ်မွၵ်ႇဢၼ်ၼၼ်ႉမႃးလူႇ ပေႃးႁဝ်းၵႂႃႇသိုဝ်ႉသိူဝ်ႈၼႆၵေႃႈ သိူဝ်ႈသီၶဵဝ် သိူဝ်ႈသီလႅင် သိူဝ်ႈသီၶၢဝ် သီလမ် သီႁင်ၵူႈမဵဝ်း ၵေႃႈပဵၼ်သိူဝ်ႈပိူၼ်ႈႁဵတ်းၶၢႆ ႁဝ်းၵေႃႈၵႂႃႇလိူၵ်ႈဢဝ်သိူဝ်ႈဢၼ်တီႈမႅၼ်ႈၼၢမ်ႇႁဝ်းၼၼ်ႉ သိုဝ်ႉမႃးသႂ်ႇႁႂ်ႈၼႆႉၼႃႇ။ ပၢႆးယူႇလီၵေႃႈၶႅမ်ႉ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ ၵႂႃႇတၢင်းလႂ်ၵေႃႈမဵတ်ႉတႃႇလီ ၵူၼ်းႁၵ်ႉၼမ် ၵူၼ်းၸွႆႈၼမ် လွတ်ႈၽေးလီ တူဝ်ၵျေႃႇၸႂ်ၵျေႃႇ လၢပ်ႈလီ မီးပႃႇရမီႇ မီးဢမ်းၼၢတ်ႈ ၵူၼ်းႁၵ်ႉၵူၼ်းပႅင်းၼမ် မီးၵုသူဝ်ႇလီၵၢမ်ႇလီၶိုၼ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပေႃႈသြႃႇမိူင်းလီၼႆၶႃႈၼေႃႈ သြႃႇၶူးမိူင်းလီၼႆႉ မႃးဢွၵ်ႇလၢႆးၵၢၼ်ပၼ်တၢင်းႁူႉ ႁႂ်ႈသူၸဝ်ႈ ႁႂ်ႈႁဝ်းၸဝ်ႈ ႁႂ်ႈၸဝ်ႈၵဝ်ႇ လႆႈလီလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇၶႃႈ။ မႃးတွၼ်ႈၶွင်တွၼ်ႈပီမႂ်ႇ ၼႂ်းၵႃႈဝၼ်းတႃႇမိူဝ်းၼႃႈ ပီမႂ်ႇၵူႈပီၼႃႇ ႁႂ်ႈလီၶိုၼ်ႈၵူႈပီ ႁႂ်ႈၶႅမ်ႉတွၼ်းၵူႈပီ ႁႂ်ႈၶိုၼ်ႈယႂ်ႇမႂ်ႇသုင် လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁၵ်ႉၵၼ်ယဝ်ႉႁၵ်ႉၵၼ်ထႅင်ႈ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ် ႁႂ်ႈမိူင်းတႆးႁဝ်းလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၵတ်းယဵၼ် ႁႂ်ႈလႆႈပဵၼ်မိူင်းသထေးလူင် မိူၼ်ၼင်ႇမိူင်းထႆးၼႆႉ။ မိူင်းထႆးၼႆႉ ပိူၼ်ႈပဵၼ်မိူင်းပၢႆးမၢၵ်ႈမီးလီ မႁႃႇဢမ်းၼၢတ်ႈပၢႆးမၢၵ်ႈမီးၼႃႇ။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ မိူင်းၶႄႇၵေႃႈၶိုၼ်ႈယႂ်ႇမႂ်ႇသုင် မိူင်းသိင်ႇၵပူဝ်ႇ မိူင်းႁွင်ႇၵွင်ႇၼႃႇ မိူင်းမလေးသျႃး မိူင်းတူႇပၢႆး ၸိူဝ်းၼႆႉပဵၼ်မိူင်းသထေး။ မိူင်းထႆးၵေႃႈပဵၼ်မိူင်းၶျၢမ်းသႃႇ မိူင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ယွၼ်းႁႂ်ႈမိူင်းတႆးႁဝ်းၵေႃႈလႆႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼေႃႈ။ သူၸဝ်ႈယူႇမိူင်းတႆးထွမ်ႇၵေႃႈလီ ယူႇမိူင်းထႆးထွမ်ႇၵေႃႈလီ ယူႇၼႂ်းၵမ်ႇၽႃႇ ၵူႈတီႈၵူႈတၢင်းထွမ်ႇၵေႃႈလီ ၸွႆႈႁႂ်ႈၸဝ်ႈၵဝ်ႇလႆႈပဵၼ်သထေး ၸွႆႈႁႂ်ႈၸဝ်ႈၵဝ်ႇလႆႈမၢၵ်ႈမီးလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ ၶိုၼ်ႈယႂ်ႇလိူဝ်ၵဝ်ႇ လီလိူဝ်ၵဝ်ႇၶႃႈ။ ႁဝ်းၸဝ်ႈၶိုၼ်းၸွႆႈၶိုၼ်းတူဝ်ႁဝ်းၸဝ်ႈၼေႃႈ။ ၸိူင်ႉၼႆၵေႃႈ တွၼ်ႈပၼ်ၶွင်တွၼ်ႈလီလီ သီတီႈၸွႆႈၸဝ်ႈၵဝ်ႇလႆႈၼၼ်ႉ ၶႃႈမႃးတွၼ်ႈသူၸဝ်ႈမိူဝ်ႈၼႆႉ။ ၶႃႈၵေႃႈၶွပ်ႈၸႂ်ယႂ်ႇၼမ်တီႈသူၸဝ်ႈႁဵတ်းၵေႃႉၶႃႈ။ ၶႃႈယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၶႃႈ။ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈသူၸဝ်ႈ ယွၼ်းႁႂ်ႈႁဝ်းၸဝ်ႈ ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။